ႁူၼ်လင်ၸူးၶိုၼ်း လွင်ႈဝၼ်းၼႃႈ တွၼ်ႈ 1။ ယႃႇၵွႆတူၵ်းသႂ်ႇၸိုဝ်ႈသိူင်းသေၵမ်းၶႃႈ။ သိူင်းဢၼ်ၼႆႉ ပဵၼ်သိူင်းဢၼ်ၶႃႈႁဝ်းၵျိူၵ်ႈထုၵ်ႇၸႂ် သိူင်းၼိုင်ႈၶႃႈဢေႃႈ။ တင်းမူတ်းမီးယူႇသၢမ်တွၼ်ႈ။ ၶႃႈႁဝ်းတူၺ်းၼိုင်ႈတွၼ်ႈ သၢမ်သီႇလွပ်ႈယဝ်ႉဢေႃႈ။ ၶႃႈႁဝ်းၸင်ႇလႆႈမႃးၼႄႉၼမ်းၵပ်းသိုပ်ႇပၼ် ႁႂ်ႈဢူၺ်းၵေႃႉႁဝ်းၶဝ်လႆႈတူၺ်းၼၼ်ႉၶႃႈဢေႃႈ။ လွင်ႈတၢင်းၼႂ်းသိူင်းႁူဝ်ၼႆႉ မီးၽူႈမီးပိင်ႇၺႃႇၶဝ်လၢႆလၢႆၵေႃႉ ယၢမ်ႈလၢတ်ႈဝႆႉ ပႃးတင်းဢၢႆႇသတၢႆႇသေ ဢၼ်လွင်ႈဝႃႈ တႃႇတေႁူၼ်လင်ၶၢဝ်းယၢမ်း ၵႂႃႇၸူးၶိုၼ်းတၢင်းလင် လႄႈ ၵႂႃႇၸူးၶၢဝ်းယၢမ်းတၢင်းၼႃႈ ဢၼ်တေမႃးၼၼ်ႉ လႅပ်ႈတေပဵၼ်လႆႈယူႇ။ သိူင်းႁူဝ်ၼႆႉ ဢိင်ဢဝ်ၼိူဝ်ၽူႈမီးပိင်ႇၺႃႇၶဝ်လၢတ်ႈဝႆႉၼၼ်ႉသေ ႁဵတ်းဢွၵ်ႇမႃးဢေႃႈ။ ၼႂ်းသိူင်းတႄႉ ၵဵဝ်ႇလူၺ်ႈလွင်ႈၸၢႆးဢွၼ်ႇၵေႃႉၼိုင်ႈ ဢၼ်လႆႈၸိုဝ်ႈဝႃႈ မႃႇတီႇ မႅၵ်ႉၾလၢႆႇ။ မၼ်းၸၢႆးဢမ်ႇထၢင်ႇဢမ်ႇထိူမ် လႆႈႁူၼ်လင်ၶၢဝ်းယၢမ်း လုၵ်ႉဢဝ် ပီ 1985 ၶိုၼ်းပွၵ်ႈၸူး ပီ 1955 သေ လႆႈၵႂႃႇႁူပ်ႉထူပ်းမႅၼ်ႈ ပေႃႈမႄႈမၼ်းၸၢႆး မိူဝ်ႈၽွင်းပဵၼ်လုၵ်ႈႁဵၼ်းၸၼ်ႉသွင်ယူႇၼၼ်ႉယဝ်ႉ။ မႄႈမၼ်းၸၢႆး မိူဝ်ႈၽွင်းပဵၼ်သၢဝ်လုၵ်ႈႁဵၼ်းယူႇၼၼ်ႉ သမ်ႉလႆႈႁၼ်မႅၼ်ႈလုၵ်ႈၸၢႆးမၼ်းသေ လႆႈႁၵ်ႉပႅၼ်ၵႂႃႇ။ မၼ်းၸၢႆးတေလႆႈၵႄႈၶႆၶိုၼ်း လွင်ႈတၢင်းၽိတ်း ဢၼ်လႆႈႁဵတ်းႁၢႆႉ သိုပ်ႇပိုၼ်းတၢင်းႁၵ်ႉ ပေႃႈလႄႈတင်းမႄႈမၼ်း တေလႆႈၶတ်းၸႂ် ႁဵတ်းႁႂ်ႈပေႃႈတင်းမႄႈမၼ်း ၶိုၼ်းမႃးႁၵ်ႉၵၼ်ႁႂ်ႈလႆႈ။ ပေႃးဢမ်ႇၼၼ် ပေႃးပေႃႈလႄႈမႄႈ ဢမ်ႇလႆႈႁၵ်ႉၵၼ်ၸဵမ်ပိုၼ်း မၼ်းၸၢႆးသမ်ႉတေလုၵ်ႉမႃးတီႈလႂ်လႆႈ။ ယွၼ်ႉမၼ်းၸၢႆးႁူၼ်လင်မႃးသေ ႁဵတ်းႁႂ်ႈၽဝသိုပ်ႇပိုၼ်းလၢႆလၢႆၶေႃႈ ပေႃႈမႄႈပီႈၼွင်ႉလႆႈလူႉလႅဝ်ၵႂႃႇ။ လႄႈထႅင်ႈလွင်ႈၼိုင်ႈ မၼ်းၸၢႆးၵေႃႈတေလႆႈႁႃလွၵ်းလၢႆး ၵႂႃႇၸူးၶိုၼ်းၼႂ်းပီ 1985 ႁႂ်ႈလႆႈ။ လွင်ႈတၢင်းမၼ်း ၼႃႈလီသူၼ်ၸႂ်ၵႃႈႁိုဝ်ၼႆ ၼဵၵ်းတူၺ်းဝီႇတီႇဢူဝ်ႇၽၢႆႇၶႂႃမိုဝ်းၼႆႉၶႃႈ တေလႆႈမီးလၢႆးၶဝ်ႈတူၺ်းမၼ်းယူႇဢေႃႈ။ Back to the Future.